မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၾႃႉၽႃႇသႂ်ႇႁိူဝ်းမိၼ်။ ၶၢဝ်ႇထႅင်ႈတွၼ်ႈၼိုင်ႈ လူင်ပွင်ၸိုင်ႈမိူင်းထႆး တေၶပ်းၶိုင်ႁဵတ်းပၼ် ဝႂ်သီၶွင်ႇ တီႈၵူၼ်းပၢႆႈၽေးၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၾႃႉၽႃႇႁိူဝ်းမိၼ်ၼႆၶႃႈဝႃႈ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾႃႉၽႃႇသႂ်ႇႁိူဝ်းမိၼ် Airbus A330-200 ၶွင်သၢႆၵၢၼ်မိၼ် သီလင်ႇၵႃႇ ဢႄးလၢႆး ၼႆၶႃႈဢေႃႈ။ ၼႆႉၵေႃႈ ထုၵ်ႇၺႃးၾႃႉၽႃႇ ဝၢႆးလင်သေ လုၵ်ႉတီႈၵႂၢင်းႁိူဝ်းမိၼ် International Bandaranaike ဝဵင်းလူင်ၶူဝ်းလမ်ပူဝ်း မိူင်းသီလင်ႇၵႃႇ။ မိူဝ်ႈၽွင်းတီႈဢၼ်ပဵၼ်ၾႃႉၽႃႇၼၼ်ႉၶႃႈၼႃႇ ပဵၼ်မိူဝ်ႈႁိူဝ်းမိၼ်လမ်းၼႆႉၶႃႈ တိုၵ်ႉမိၼ်ဝႆႉယူႇၼိူဝ်ၾႃႉၸိူင်ႉၼႆၶႃႈ။ မီးယိူင်းဢၢၼ်းဝႃႈ တေၵႂႃႇတီႈမိူင်းသိတ်ႉၼီႇ မိူင်းဢေႃးသတြေးလီးယႃးၼႆၶႃႈဢေႃႈ။ ႁိူဝ်းမိၼ်ဢၼ်ၼႆႉၵေႃႈ ၽိူဝ်ႇဝႃႈၺႃးၽေးၸိူင်ႉၼႆယဝ်ႉၶႃႈၼေႃႈ ၵူၼ်းႁေႃႈႁိူဝ်းမိၼ်ၼႆႉၵေႃႈ ၶတ်းၸႂ်ဢဝ်ႁိူဝ်းမိၼ်ၼႆႉ လူင်းၵိုတ်းလႆႈ ၼင်ႇလွတ်ႈၽေး ဝၢႆးလင်သေပဵၼ်ၽေးၵိုင်ႉၵၢင်ႉ မွၵ်ႈ 1 ၸူဝ်ႈမူင်းၼႆဢေႃႈ။ ႁိူဝ်းမိၼ်လမ်းၼႆႉၼႃႇ တၢင်ႇၵူၼ်းတင်းမူတ်းၼႆႉ 207 ၵေႃႉၶႃႈ လႄႈတင်းၵူၼ်းႁဵတ်းၵၢၼ်ၼိူဝ်ႁိူဝ်းမိၼ်ၼႆႉ 16 ၵေႃႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၵူတ်ႇထတ်းႁိူဝ်းမိၼ်လမ်းၼႆႉၼေႃႈ ၵေႃႈႁူပ်ႉထူပ်းႁၼ်ဝႃႈ ဢၼ်ပဵၼ်တေႃႈမၼ်းၼၼ်ႉၶႃႈၼႃႇ တေႃႈဢၢႆႉသဵ ဢၼ်ဝႃႈၼႆႉၶႃႈ ၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ပဵၼ်ၸိူင်ႉႁိုဝ်ၸိူင်ႉႁႃၼႆတႄႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ တေထတ်းထႅင်ႈၵမ်းၼိုင်ႈၼႆၶႃႈ။ ပေႃးယဝ်ႉၵေႃႈ တေသူင်ႇၶဝ်ႈတီႈႁူင်းမႄးႁိူဝ်းမိၼ် ဝႃႈသင်ဝႃႈ ႁဵတ်းၸိူင်ႉၼႆၵႂႃႇထႅင်ႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ Love Aeroplanes တၢင်ႇဝႆႉၼႆၶႃႈ။ ထွမ်ႇၶၢဝ်ႇႁူဝ်ၼႆႉယဝ်ႉၵေႃႈ ပဵၼ်ဢၼ်လီတူၵ်းဢူၵ်းတူၵ်းၸႂ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၸွင်ႇဝႃႈၼၼ်ႁႃႉ ၶႃႈတေၶႂ်ႈယွၼ်းၶႆႈၼႄပီႈၼွင်ႉႁဝ်းၶႃႈ ဢိတ်းၼိုင်ႈၶႃႈၼေႃႈ။ မီးယူႇပွၵ်ႈၼိုင်ႈၼေႃႈ ၶႃႈလုၵ်ႉတီႈဝဵင်းၼိုင်ႈၵႂႃႇတီႈဝဵင်းၼိုင်ႈ လုၵ်ႉတီႈမိူင်းၼိုင်ႈၵႂႃႇတီႈမိူင်းၼိုင်ႈ ႁဵတ်းၼႆၶႃႈၵႂႃႇၼေႃႈ ၵေႃႈယူႇဝႆႉၼိူဝ်ႁိူဝ်းမိၼ်ၶႃႈ။ မိူဝ်ႈၽွင်းၼင်ႇၼၼ်ၼႆႉၼႆၵေႃႈ ၺႃးၾူၼ်လူင်လူမ်းလူင် ၾႃႉသႅၼ်ႇၾႃႉႁွင်ႉၾႃႉၽႃႇၶႃႈဢေႃႈၼေႃႈ။ ဢလူဝ်း လီၵူဝ်ပဵၼ်ၸႂ်ၶႃႈၼႃႇ။ သဵင်ၼႆႉ မၼ်းပေႃးၵိုင်ႉၵၢင်ႉၵႂႃႇသဵင်ႈမူတ်းၼႆ။ မိူဝ်ႈၽွင်းၼၼ်ႉသမ်ႉ မၼ်းပဵၼ်ၽွင်းတီႈႁိူဝ်းမိၼ်ၼႆႉ တေလူင်းၵိုတ်း ဢမ်ႇပေႃးႁိုင်သင်ဝႃႈ ထႅင်ႈမွၵ်ႈ ဢမ်ႇလႃႈ ဢမ်ႇပေႃးၵႃႈ ဢမ်ႇပေႃးႁိုင်ၵႃႈႁိုဝ် ႁဵတ်းၸိူင်ႉၼႆၼေႃႈ။ ၵၢမ်ႇလီဢိတ်းၼိုင်ႈႁႂ်ႈၼႃႇ။ တူၺ်းၵႂႃႇတၢင်းၼွၵ်ႈၼႆႉ ပေႃးဢမ်ႇၶႂ်ႈႁၼ်သင် ယွၼ်ႉၵေႃႈ ပေႃးၾူၼ်တူၵ်းႁႅင်းၼႃႇၼႆၼေႃႈ။ ၵမ်းၼႆႉ ၶဝ်ၵေႃႈဝူၼ်ႉဝႃႈ ဢိူဝ်ႈ ၵူဝ်ၼႃႇၼေႃႈ ၾႃႉၽႃႇၼႆ ယဝ်ႉၵေႃႈ ၵေႃႈဝႃႈ ဢၼ်ၵူၼ်းႁိမ်းၸမ်ၼေႃႈ ပိူၼ်ႈၵေႃႈလၢတ်ႈဝႃႈ လူဝ်ႇၵူဝ်ဝႃႈ ႁိူဝ်းမိၼ်ၼႆႉ မီးဝႆႉဢၼ်ႁႄႉၾႃႉၽႃႇယူႇ မၼ်းပဵၼ်သင် ႁဵတ်းၼႆၼႃႇၼေႃႈ။ မိူဝ်ႈၼၼ်ႉၵေႃႈ ဢမ်ႇပဵၼ်သင်ၶႃႈ ၵေႃႈလူင်းၵိုတ်းလႆႈၼင်ႇလွတ်ႈၽေး ႁဵတ်းၸိူင်ႉၼႆၼႆ ၽိူဝ်ႇဝႃႈလူင်းၵိုတ်းယဝ်ႉၵေႃႈ ၾူၼ်ၵေႃႈႁိူတ်ႇၵႂႃႇလွႆးလွႆး ႁဵတ်းၼႆၼႃႇ။ ဢလူဝ်း မိူဝ်ႈၽွင်းၼင်ႇၼၼ်ၼႆႉ တူၵ်းၸႂ်ၼႃႇ ႁဵတ်းၼႆၼေႃႈ။ ၵမ်းၼႆႉ ၽိူဝ်ႇဝႃႈၶႃႈမႃးႁၼ်ၶၢဝ်ႇငၢဝ်းဢၼ်ၼႆႉၼႆ ၶႃႈၵေႃႈတူၵ်းၸႂ်ၶႃႈၼႃႇ။ ဢၼ်ၼႆႉ ႁိူဝ်းမိၼ်လမ်းၼႆႉၼႆႉ ၺႃးၾႃႉၽႃႇၼႆႉ ထိုင်တီႈလႆႈဢဝ်လူင်းၵိုတ်းၵမ်းလဵဝ်ၼေႃႈ လႄႈႁိူဝ်းမိၼ်လူင်းၵိုတ်း ႁဵတ်းၸိူင်ႉၼႆၼႃႇ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလီ တွၼ်ႈတႃႇၵူၼ်းပၢႆႈၽေးၼႆဢေႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈႁွင်ႈၵၢၼ်လူင်ၾၢႆႇၽွင်းငမ်း ၸႄႈဝဵင်းလမ်းလုၵ်ႉၵႃႇၶႃႈ ၵေႃႈမီးၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်းၾၢႆႇၽွင်းငမ်း လႆႈဢုပ်ႇဢူဝ်းၵၼ်တင်း လႆႈႁဵတ်းပၢင်ၵုမ်ၵၼ်တင်း ၽူႈမီးပုၼ်ႈၽွၼ်း UNHCR ၼႆဢေႃႈ။ ယဝ်ႉၵေႃႈ သပ်းလႅင်းၼႄ လွင်ႈၶိုပ်ႈၼႃႈ လွင်ႈပၼ်သုၼ်ႇ လွင်ႈႁဵတ်းၵၢၼ်ၶွင်ၵူၼ်းပၢႆႈၽေး ပၢင်တိုၵ်းမိူင်းႁူမ်ႈတုမ် ယဝ်ႉၵေႃႈ လွင်ႈၸတ်းႁဵတ်းပၼ်ဝႂ်ၵပ်းတူဝ်ၵူၼ်းယၢၼ်မိူင်း တီႈဢၼ်ယူႇၼႂ်းပိုၼ်ႉတီႈဢၼ်မၵ်းမၢႆဝႆႉၼၼ်ႉ ၸိူင်ႉၼႆၶႃႈ။ ဝၢႆးလင်သေ ပိုၼ်ႉတီႈႁူင်းသဝ်းၵူၼ်းပၢႆႈၽေးၸူဝ်ႈၶၢဝ်း ၵဝ်ႈတီႈ တီႈၼႂ်းမိူင်းထႆး တီႈဢၼ်ၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ပိူၼ်ႈၼႆႉၵေႃႈ လုမ်းလႃးတူၺ်းထိုင်ၵူၼ်းပၢႆႈၽေးပၢင်တိုၵ်းၼႂ်းမိူင်းႁူမ်ႈတုမ်မႃး ၸဵမ်မိူဝ်ႈပီပုတ်ႉထသၵ်ႉၵရၢတ်ႈ 2527 ၶႃႈၼေႃႈ ႁူပ်ႉထူပ်းၺႃးလွင်ႈၶွင်ႉၶမ် ၵဵဝ်ႇၵပ်းလူၺ်ႈလွင်ႈငိုၼ်းတိုၼ်း ဝၢႆးလင်သေ ဢမေႇရိၵၢၼ်ႇလႆႈတတ်းငူပ်ႉငိုၼ်းတိုၼ်း မိူဝ်ႈၽွင်းလိူၼ်ထီႉ 7 ပီ 2025 တီႈပူၼ်ႉမႃးၶႃႈ။ ၵေႃႈႁဵတ်းႁႂ်ႈၽူႈယႂ်ႇၵူၼ်းလူင် တီႈၼႂ်းမိူင်းထႆးၶႃႈၼေႃႈ ပိူၼ်ႈၵေႃႈဢုပ်ႇဢူဝ်းၵၼ်သေ ယဝ်ႉၵေႃႈမီးမတိ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 8 ပီ 2025 ၼၼ်ႉ ဢွၵ်ႇမႃးၶႃႈၼေႃႈ ၵဵဝ်ႇလူၺ်ႈလွင်ႈၸတ်းၵၢၼ်ပွင်ၵၢၼ် ႁႂ်ႈပီႈၼွင်ႉၵူၼ်းပၢႆႈၽေးၼႆႉၶႃႈ ၸၢင်ႈမီးၵၢၼ်မီးငၢၼ်းႁဵတ်းၼႆၼၼ်ႉၶႃႈၼႃႇၼေႃႈ။ လုၵ်ႉတီႈပဵၼ်ၵူၼ်းဢၼ်ယူႇဝႆႉတီႈႁူင်းသဝ်းၵူၼ်းပၢႆႈၽေးႁဵဝ်ၵေႃႈ ႁႂ်ႈပဵၼ်မႃးႁႅင်းၵၢၼ်ၼႆဢေႃႈ ပိူဝ်ႈတႃႇၸွႆႈလူတ်းယွမ်းလွင်ႈၶွင်ႉၶမ် လွင်ႈႁႅင်းၵၢၼ်မီးဢမ်ႇၵုမ်ႇထူၼ်ႈပဵင်းပေႃး ၾၢႆႇၼိုင်ႈၵေႃႈ ပိူဝ်ႈတႃႇႁႂ်ႈပီႈၼွင်ႉၵူၼ်းပၢႆႈၽေးၶဝ်ၼႆႉ ၸၢင်ႈႁႃငိုၼ်းတွင်း လဵင်ႉတူဝ်ၸဝ်ႈၵဝ်ႇလႆႈ ၼႃႈႁေႃတေႃႇႁိူၼ်းလႆႈ ႁဵတ်းၼႆၼႃႇ။ တႄႇမိူဝ်ႈဝၼ်းထီႉ 1 လိူၼ်ထူၼ်ႈ 10 ပီ 2025 တီႈပူၼ်ႉမႃးၶႃႈၼေႃႈ ၵေႃႈပိုတ်ႇတၢင်းႁႂ်ႈၵူၼ်းပၢႆႈၽေးၼႆႉ ၸၢင်ႈယွၼ်းဝႂ်ၶႂၢင်ႉဢွၵ်ႇပိုၼ်ႉတီႈ ပိူဝ်ႈတႃႇႁဵတ်းၵၢၼ်လႆႈၼႂ်း 43 ၸႄႈတွၼ်ႈ ၼႂ်းမိူင်းထႆးတွၼ်ႈၼိူဝ် တွၼ်ႈၵၢင် လႄႈ ၸဵင်ႇႁွင်ႇဝၼ်းဢွၵ်ႇ လႆႈႁပ်ႉဝႂ်ၶႂၢင်ႉႁဵတ်းၵၢၼ် ႁဵတ်းၸိူင်ႉၼႆဢေႃႈ။ လွင်ႈပၼ်သုၼ်ႇ ၸၢင်ႈႁဵတ်းၵၢၼ်ၶွင်ၵူၼ်းပၢႆႈၽေးၼႆႉၶႃႈ ၵေႃႈပိူဝ်ႈတႃႇႁႂ်ႈၵူၼ်းပၢႆႈၽေးၶဝ်ၼႆႉ မီးၵၢၼ်မီးငၢၼ်းႁဵတ်း မီးလၢႆးလႆႈ လဵင်ႉတူဝ်ၸဝ်ႈၵဝ်ႇလႄႈ လုမ်းလႃးတူၺ်းထိုင်ၼႃႈႁေႃတေႃႇႁိူၼ်းၼႆဢေႃႈ။ တၢင်းၾၢႆႇလူင်ပွင်ၸိုင်ႈ ဝႆႉလွင်ႈလမ်ႇလွင်ႈ ၵၢၼ်လုမ်းလႃးတူၺ်းထိုင်ၵူၼ်း ၵူႈၵေႃႉၵူႈသႅၼ်း တီႈဢၼ်ယူႇသၢင်ႈသဝ်းတီႈၼႂ်းမိူင်းထႆး ႁႂ်ႈၸၢင်ႈၸႂ်ႉတိုဝ်းၽဝၸၢတ်ႈပၢၼ်လႆႈ ၼင်ႇထုၵ်ႇမႅၼ်ႈၸွမ်းၼင်ႇမၢႆမီႈ။ ပေႃးယဝ်ႉၵေႃႈ ပိူဝ်ႈတႃႇမီးလွင်ႈႁၵ်ႉသႃလွင်ႈ လိူဝ်သေၼၼ်ႉၵေႃႈၼႆၶႃႈၼေႃႈ ပိူဝ်ႈတႃႇႁၵ်ႉသႃလွင်ႈၵတ်းယဵၼ် ၼိမ်သဝ်းၼႂ်းတူင်ႇဝူင်းၵူၼ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ယူႇတီႈတၢင်းၾၢႆႇ ၽူႈမီးပုၼ်ႈၽွၼ်းၶဝ်ၼႆၶႃႈၼေႃႈ ၵေႃႈလၢတ်ႈဝႃႈ တၢင်းၾၢႆႇၽွင်းငမ်းၼႆႉ ႁၼ်ဝႃႈ လွင်ႈႁဵတ်းပၼ်ဝႂ်ၵပ်းတူဝ်ၵူၼ်းပၢႆႈၽေး ႁႂ်ႈမီးဝႂ် ႁႂ်ႈမီးဝတ်းမီးဝႂ်ၼႆႉၵေႃႈ ပိူဝ်ႈတႃႇႁႂ်ႈၸိူဝ်းၶဝ်ၼၼ်ႉ ၸၢင်ႈဢဝ်ၸႂ်ႉတိုဝ်းၽွၼ်းပၢင်ႈၽွၼ်းလီ ဢမ်ႇဝႃႈတေပဵၼ် ပိုတ်ႇပၢၼ်ႇယေးငိုၼ်းၼေႃႈ သိုဝ်ႉသိမ်းၵၢတ်ႉဝႃႈ ပိူဝ်ႈတႃႇလူတ်းယွမ်းတိုဝ်ႉတၢင်း လွင်ႈထုၵ်ႇၺႃးပူၼ်ႉပႅၼ်လူလၢႆ လွင်ႈၵူၼ်းၵႃႉၵူၼ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ တွၼ်ႈတႃႇဝတ်းဝႂ် ဢၼ်တီႈတေႁဵတ်းပၼ်ၵူၼ်းပၢႆႈၽေးၼႆႉ မၼ်းတေပဵၼ်သီၶွင်ႇ မိူၼ်ၸိူင်ႉၼင်ႇဝတ်းၶွင်ၵူၼ်း ဢၼ်ၶဝ်ႁွင်ႉဝႃႈ ไม่มีสัญชาติไทย ၼႆၶႃႈၼေႃႈ။ မိူၼ်ၸိူင်ႉပီႈၼွင်ႉၵူၼ်းၽိုၼ်ႉထီႈသုင်ၶဝ် ဢၼ်မီးဝႂ်သီၶွင်ႇၼၼ်ႉ မိူၼ်ၸိူင်ႉၼၼ်ယဝ်ႉၼႆၶႃႈဝႃႈ တေမီးမၢႆတူဝ်ၼႆႉ 13 တူဝ်ၶႃႈ။ ၵူၺ်းၼႃႇ မၼ်းတေတႄႇတီႈ 000 ၼႆၶႃႈၼေႃႈ 0000 ႁဵတ်းၸိူင်ႉၼႆၶႃႈ။ မိူဝ်ႈဝႃႈမီးဝႂ်ၵပ်းတူဝ်ၼၼ်ႉယဝ်ႉၼႆၵေႃႈ တေၵႂႃႇၸႅင်ႈၵိူတ်ႇၼေႃႈ ၸႅင်ႈမိူဝ်ႈလူႉသဵင်ႈဝႃႈႁႃႉဝႃႈ ႁဵတ်းၸိူင်ႉၼႆၵေႃႈလႆႈ မိူၼ်ၸိူင်ႉဝႃႈပဵၼ်ဝႂ်ၵပ်းတူဝ်ၶွင်တူဝ်ၸဝ်ႈၵဝ်ႇ ႁဵတ်းၼႆဢေႃႈ။ ၵဵဝ်ႇၵပ်းပႃးလွင်ႈၼႆႉ ယူႇတီႈၽူႈမီးပုၼ်ႈၽွၼ်း UNHCR ၼႆႉၵေႃႈလၢတ်ႈဝႃႈ လွင်ႈတီႈဢၼ်မိူင်းထႆးမီးၼမ်ႉၸႂ် မီးမႅတ်ႉတႃႇၵရုၼႃႇ ပိုတ်ႇတိုဝ်ႉတၢင်းႁႂ်ႈၵူၼ်းပၢႆႈၽေးၶဝ်ႈမႃးပဵၼ်သုၼ်ႇၼိုင်ႈ ၼႂ်းတွၼ်ႈၶွင်ၵၢၼ်ပၢႆးမၢၵ်ႈမီး လႆႈႁဵတ်းၵၢၼ်ႁဵတ်းငၢၼ်း ယဝ်ႉၵေႃႈ မီးမိူၼ်ၸိူင်ႉဝႃႈ ႁူႉလႆႈႁပ်ႉလွင်ႈ ၽဝၸၢတ်ႈပၢၼ်တီႈတိူဝ်းလီမႃးၼႆၶႃႈၼေႃႈ မီးၵႃႈၶၼ်ၼႂ်းတူဝ်ၸဝ်ႈၵဝ်ႇ။ ပွင်ႇဝႃႈ ၵူၼ်းၼႆႉ ပေႃးဝႃႈမီးဝတ်းမီးဝႂ်မီးႁၢင်ႈၵေႃႈ ႁူႉသိုၵ်းဝႃႈတူဝ်ၸဝ်ႈၵဝ်ႇၼႆႉ မီးၵႃႈၶၼ်မႃး ဝႃႈသင်ဝႃႈႁဵတ်းၸိူင်ႉၼႆၼေႃႈ။ ဢၼ်လူင်ပွင်ၸိုင်ႈထႆး ၶပ်းၶိုင်ပၼ်ၸိူင်ႉၼႆၼႆႉ ပဵၼ်လွင်ႈတီႈဢၼ်လီ ယိၼ်းလီႁူမ်ၸူမ်းၸွမ်း တႄႉတႄႉယဝ်ႉၼႆၶႃႈဢေႃႈ ၼေႃႈ။ ပဵၼ်လွင်ႈတီႈဢၼ်ၼႃႈယိၼ်းလီ တွၼ်ႈတႃႇၵူၼ်းတီႈဢၼ်လႆႈႁပ်ႉတိုဝ်ႉတၢင်း ၼႂ်းပွၵ်ႈၵမ်းၼႆႉ ပိူဝ်ႈတႃႇပူၵ်းပွင် ၽဝၸၢတ်ႈပၢၼ်တူဝ်ၸဝ်ႈၵဝ်ႇ ႁႂ်ႈတိူဝ်းလီမႃး။ ၼွၵ်ႈလိူဝ်သေ မၢႆမီႈပၼ်ၶႂၢင်ႉႁႂ်ႈၵူၼ်းပၢႆႈၽေး ၸၢင်ႈႁဵတ်းၵၢၼ်လႆႈယဝ်ႉၼေႃႈ လွင်ႈမီးဝႂ်ၵပ်းတူဝ်ၼႆႉၵေႃႈ ပဵၼ်လွင်ႈတီႈဢၼ်လမ်ႇလွင်ႈထႅင်ႈဢၼ်ၼိုင်ႈ တႄႉတႄႉဝႃႈဝႃႈၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ တေၸွႆႈႁဵတ်းႁႂ်ႈၸိူဝ်းၶဝ်ၼႆႉ ၶဝ်ႈထိုင် လွင်ႈသုၼ်ႇလႆႈပိုၼ်ႉထၢၼ်ၼႆႉၶႃႈၼေႃႈ။ ၸိူင်ႉဝႃႈ ၵႂႃႇမိူဝ်ႈၵႆႈ ဢမ်ႇဝႃႈတေပဵၼ် လူင်းသဵၼ်ႈသၢႆမၢႆ သိုဝ်ႉသိမ်းၵၢတ်ႉ လွင်ႈပိုတ်ႇပၢၼ်ႇ ႁူမ်ႈပႃးထိုင် လွင်ႈႁူမ်ႇလူမ်ႈ လွင်ႈလွတ်ႈၽေး ဝႃႈသင်ဝႃႈၸိူင်ႉၼႆ ပႃးထႅင်ႈ လူးၵွၼ်ႇၼႆဢေႃႈ။ လႆႈႁူႉဝႃႈ ၾၢႆႇၽွင်းငမ်း ႁၢင်ႈႁႅၼ်းတီႈတေ ၶိၵ်ႉဢွပ်ႉ ၶပ်းၶိုင်ၵႂႃႇ ဝႂ်ၵပ်းတူဝ်ပၼ်ၵူၼ်းပၢႆႈၽေးၼႆႉတႄႉၵေႃႈ ၼႂ်းဝၼ်းထီႉ 17 လိူၼ်ထူၼ်ႈ 6 ပီ 2026 ၼႆႉၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈ ႁွင်ႈၵၢၼ်ၶၢဝ်ႇ တိူဝ်ႇရီႇပွတ်ႉတႃႇ ဢွၵ်ႇဝႆႉၼႆဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလီ တွၼ်ႈတႃႇၵူၼ်းပၢႆႈၽေးၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႂ်ႈယွၼ်းပွင်ႇလႅင်းဝႃႈ ပဵၼ်တွၼ်ႈတႃႇၵူၼ်းပၢႆႈၽေး ဢၼ်ယူႇဝႆႉတီႈႁူင်းသဝ်းၵူၼ်းပၢႆႈၽေး လႅၼ်လိၼ်ၵဝ်ႈတီႈၼၼ်ႉၼႆၶႃႈၼေႃႈ။ ဢမ်ႇၸႂ်ႈတွၼ်ႈတႃႇႁႅင်းၵၢၼ်ၵူႈၵေႃႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ၶေႃႈလႂ်တွၼ်ႈလႂ် တီႈဝႃႈမၼ်းတႅၵ်ႇလႅင်းလီ ဢမ်ႇၸႅင်ႈလႅင်းလီၼႆၵေႃႈ တွင်ႈထၢမ်မႃးလႆႈၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။